မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ သိုၵ်းမၢၼ်ႈယိုဝ်းၵွင်ႈပၼ်ႇလႅပ်ႈဝဵင်း လွၵ်ႇငိုၼ်ႈၵူၼ်းမိူင်း ၽွင်းယၢမ်းၵၢင်ၶမ်ႈ ၶဝ်ႈတီႉၺွပ်းၵူၼ်းမိူင်း ၸွၵ်းမႄးၵႂႃႇၵုမ်းၶင်ဝႆႉ။ ဝၼ်းထီႉ 7 လိူၼ်ထူၼ်ႈ 4 ပီ 2021 မိူဝ်ႈၶမ်ႈဝႃး မွၵ်ႈၶၢဝ်းယၢမ်း 8 မူင်း သိုၵ်းမၢၼ်ႈပၼ်ႇလႅပ်ႈဝဵင်း ၼႂ်းၵျွၵ်ႉမႄးသေ ယိုဝ်းၵွင်ႈလွၵ်ႇငိုၼ်ႈၵူၼ်းမိူင်းယဝ်ႉ ၶဝ်ႈသွၵ်ႈတဝ်ႁိူၼ်း တီႉၺွပ်းၵူၼ်းၸၢႆးၼုမ်ႇသွင်ၵေႃႉ တီႈပွၵ်ႉဢူၵ်ႉၸိုၼ်းၵႂႃႇ။ ဝၢႆးၼၼ်ႉ ၶိုၼ်းၵႂႃႇတီႉၺွပ်းပႃး ၸဝ်ႈၶွင်ႁၢၼ်ႉၶၢႆၼမ်ႉၼဵင်ႈဝၢၼ် တေႃႇဝိၼ်ႇတူႇ ၵႂႃႇပႃးထႅင်ႈၵေႃႉၼိုင်ႈ။ ၵူၼ်းၵျွၵ်ႉမႄး လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈယိုဝ်းၵွင်ႈပၼ်ႇလႅပ်ႈဝဵင်းၵူႈၶမ်ႈ။ မိူဝ်ႈၶမ်ႈဝႃးၵေႃႈ သိုၵ်းမၢၼ်ႈယိုဝ်းၵွင်ႈလွၵ်ႇငိုၼ်ႈသေ ၺွပ်းၵူၼ်းမိူင်းၵႂႃႇသၢမ်ၵေႃႉ။ ၺွပ်းၵႂႃႇယွၼ်ႉသင်တႄႉတႄႉၼႆတႄႉ ဢမ်ႇႁူႉ။ ၵမ်ႈၼမ်တႄႉ ၶဝ်ၸီႉၼႄဝႃႈ ၶဝ်ပႃးၼႂ်းပၢင်ၼႆၵၢင်ၸႂ်ၼႆသေ ၺွပ်းၵႂႃႇဝႃႈၼႆ။ ၵူၺ်းၵႃႈ လုင်းတိၼ်ႇ ၸဝ်ႈၶွင်ႁၢၼ်ႉၼမ်ႉၼဵင်ႈဝၢၼ်တႄႉ ဢမ်ႇလႆႈၶဝ်ႈႁူမ်ႈပႃးပၢင်ၼႆၵၢင်ၸႂ်။ ယူႇယူႇၵေႃႈ သိုၵ်းမၢၼ်ႈၶဝ်ႈမႃးတီႉၺွပ်းၵႂႃႇ လူၺ်ႈဢမ်ႇတၼ်းႁူႉတူဝ် ႁဵတ်းႁႂ်ႈၵူၼ်းၼႂ်းပွၵ်ႉ ၵႂၢင်ၸႂ်မႆႈၸႂ် လွင်ႈႁူမ်ႇလူမ်ႈ ယူႇၼႂ်းႁိူၼ်းၸဝ်ႈၵဝ်ႇၵေႃႈ ၸၢင်ႈၺႃးတီႉၺွပ်းလႆႈၵူႈၶၢဝ်းယၢမ်းၼႆယူႇ။ လိူဝ်ၼၼ်ႉ ၵူၼ်းၵျွၵ်ႉမႄး ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ မိူဝ်ႈဝႃးဝၼ်းထီႉ 7 ယၢမ်းၵၢင်ၶမ်ႈၼင်ႇၵဝ်ႇ မီးၵူၼ်းၼုမ်ႇၵေႃႉၼိုင်ႈ ပဵၼ်ၽႂ်လုၵ်ႉတီႈလႂ်မႃးဢမ်ႇႁူႉ ၶီႇလူတ်ႉၶိူင်ႈလတ်းၵၢင်ဝဵင်း မႃးယိုဝ်းသႂ်ႇသိုၵ်းမၢၼ်ႈ ဢၼ်ဢဵၼ်ႁႅင်းမွၵ်ႈ 30-40 ၸိူဝ်းပႂ်ႉဝႆႉၸွမ်းၼႃႈထမ်ႇမယုင်ႇၸဵင်ႇၵၢတ်ႇ ၼႃႈတၢင်းဢွၵ်ႇ။ သဵင်ၵွင်ႈတႅၵ်ႇပဵၼ်ၶိူဝ်းသွင်သၢမ်ၸုပ်ႈ ပႃးတင်းသဵင်ယိုဝ်းမၢၵ်ႇလူင်ထႅင်ႈလူးၵွၼ်ႇ။ ၵူၺ်းၵႃႈ ၵူၼ်းၶီႇလူတ်ႉၶိူင်ႈၼၼ်ႉ တၼ်းပူၼ်ႉလွတ်ႈ ဢမ်ႇၺႃးတီႉၺွပ်းဝႃႈၼႆ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ၶၢဝ်းယၢမ်းၵၢင်ၶမ်ႈ 8 မူင်းၼၼ်ႉၵေႃႈ သိုၵ်းမၢၼ်ႈ ပလိၵ်ႈမၢၼ်ႈ ပၼ်ႇလႅပ်ႈဝဵင်းသေ ယိုဝ်းၵွင်ႈလွၵ်ႇၵူၼ်းမိူင်းလႄႈ မၢၵ်ႇၵွင်ႈတိူဝ်ႉၵူၼ်းမိူင်းသွင်ၵေႃႉ မၢတ်ႇၸဵပ်း။ ၸွမ်းၼင်ႇၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း မိူင်းမၢၼ်ႈ AAPP ပႃးမႃး ၵဵပ်းသဵၼ်ႈမၢႆသေ ပိုၼ်ၽၢဝ်ႇဝႆႉတႄႉ တင်ႈဢဝ်ဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ဝၼ်းသိုၵ်းယိုတ်းမိူင်းမႃး တေႃႇထိုင်ဝၼ်းထီႉ 7 လိူၼ်ဢေႇပရႄႇၼႆႉ ၵူၼ်းမိူင်းၸိူဝ်းထုၵ်ႇပလိၵ်ႈမၢၼ်ႈလႄႈ သိုၵ်းမၢၼ်ႈယိုဝ်းတၢႆမီး 598 ၵေႃႉ၊ ဢၼ်ၺႃးတီႉၺွပ်းမီး 3577 ၵေႃႉယဝ်ႉဝႃႈၼႆ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵႃႈယၢၼ်ၽေးၶဵၼ်ၵူႈလွင်ႈလွင်ႈသေၵမ်း။ မႂ်ႇသုင်ၶႃႈ။